ၶၢဝ်ႇ ႁႅင်းၵၢၼ်မိူင်းမၢၼ်ႈ ႁႃႈၵေႃႉ ၺႃးတီႉၺွပ်း ယွၼ်ႉဢမ်ႇလႆႈၶႂၢင်ႉသေ ႁဵတ်းၵူၼ်းပႂ်ႉယၢမ်းၼႂ်းႁၢင်ႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ်ၶႃႈ။ မိူဝ်ႈၼႆႉ ၶႃႈဢၢႆႈၾၼ်း တေမႃးဢၢၼ်ႇၶၢဝ်ႇႁူဝ်ၼႆႉၵႂႃႇၶႃႈဢေႃႈ။ ၶၢဝ်ႇထႆး မတိၶျွၼ်း တႅမ်ႈမွၵ်ႇၵႂႃႇဝႃႈ တီႈၸႄႈတွၼ်ႈသမုတ်ႉပရႃႇၵၢၼ်ႇ မိူင်းထႆးပွတ်းၵၢင်ၼၼ်ႉ မီးႁႅင်းၵၢၼ်ယၢၼ်မိူင်း ၵူၼ်းမိူင်းမၢၼ်ႈ ႁႃႈၵေႃႉ ဢမ်ႇလႆႈၶႂၢင်ႉသေ ၶဝ်ႁဵတ်းၵူၼ်းပႂ်ႉယၢမ်း ၽၢႆႇႁူမ်ႇလူမ်ႈၼႂ်းႁၢင်ႈလႄႈ ၺႃးၸဝ်ႈၼႃႈတီႈၶဝ် တီႉၺွပ်းၼႆယဝ်ႉ။ ၼႂ်းၶၢဝ်ႇလၢတ်ႈဝႃႈ ဝၼ်းထီႉ 10 လိူၼ်ထူၼ်ႈ 6 ပီ 2024 ၸဝ်ႈၼႃႈတီႈၾၢႆႇၵူတ်ႇၸႅတ်ႈၵူၼ်းၶဝ်ႈမိူင်းၶဝ် ဢွၼ်ၵၼ်ၵႂႃႇၵူတ်ႇၸႅတ်ႈ လွင်ႈႁဵတ်းၽိတ်းမၢႆမီႈ တီႈႁၢင်ႈလူင်လင်ၼိုင်ႈ ဢၼ်မီးၼိူဝ်သဵၼ်ႈတၢင်းပၢင်ၼႃး တေႃႇထရၢတ်ႇ ပွၵ်ႉရႃႇၶျႃႇထေႇဝ ဝဵင်းပၢင်ၽရီ။ မိူဝ်ႈၸဝ်ႈၼႃႈတီႈၶဝ် ၶဝ်ႈၵႂႃႇတီႈပိူၼ်ႈဝႆႉၵႃးၼၼ်ႉ မီးၵူၼ်းပႂ်ႉယၢမ်းၵမ်ႈၽွင်ႈ ပႂ်ႉမွၵ်ႇသဵၼ်ႈတၢင်းတူၺ်းပၼ်တီႈဝႆႉၵႃးယူႇ။ ၵူၺ်းၵႃႈ ၽွင်းၶဝ်လႆႈႁၼ်ၸဝ်ႈၼႃႈတီႈၼၼ်ႉ ၵူၼ်းပႂ်ႉယၢမ်းၵမ်ႈၽွင်ႈ သမ်ႉလႅၼ်ႈပၢႆႈလႄႈ ၸဝ်ႈၼႃႈတီႈၶဝ် ထၢင်ႇထိူမ်သေ လမ်းတီႉၺွပ်း။ မိူဝ်ႈၸႅတ်ႈထၢမ်တူၺ်းၸိူဝ်းၶဝ်ႁႃႈၵေႃႉၸိုင် ၶဝ်ပဵၼ်ၵူၼ်းမိူင်းမၢၼ်ႈ လွမ်ၶဝ်ႈမႃးမိူင်းထႆး လႆႈႁၼ်ၶွမ်ႇပၼီႇႁႃၵၢၼ်ပႂ်ႉယၢမ်းၼႂ်းႁၢင်ႈ တီႈၼိူဝ်ၾဵတ်ႉသ်ပုၵ်ႉလႄႈ ၸင်ႇၵပ်းသိုပ်ႇယွၼ်းႁဵတ်းၵၢၼ်။ ၵႃႈၸၢင်ႈလႆႈယေႈဝၼ်း 550 ဝၢတ်ႇ တေႃႇၵေႃႉၼႆယဝ်ႉ။ ၸဝ်ႈၼႃႈတီႈတီႉၺွပ်းဢဝ်ဝႆႉၶဝ်တင်းႁႃႈၵေႃႉသေ တေဢဝ်တၢင်းၽိတ်းဢၼ်ဝႃႈ လူၺ်ႈၶဝ်ႈမိူင်းၽိတ်းမၢႆမီႈ ဢမ်ႇလႆႈၶႂၢင်ႉ ဢမ်ႇမီးဝႂ်ႁဵတ်းၵၢၼ်သေ ႁဵတ်းၵၢၼ်ဢၼ်ပၵ်းပိူင်မၢႆမီႈ ဢမ်ႇပၼ်ၶႂၢင်ႉၼႆယဝ်ႉ။ လိူဝ်သေၼၼ်ႉၵေႃႈ တေၸွပ်ႇၸၢမ်းလမ်းၸွမ်း ၶွမ်ႇပၼီႇႁႃၵၢၼ်ပၼ်ၶဝ်သေ တေဢဝ်တၢင်းၽိတ်းဝႃႈ လူၺ်ႈလွင်ႈၸွႆႈထႅမ်ၵူၼ်းတၢင်ႇမိူင်းၽိတ်းမၢႆမီႈ ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆးၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈပိၼ်ႇၽႃႇသႃႇဢဝ်မႃးတီႈ လၢႆႇၶၢဝ်ႇထႆး မတိၶျူၼ်းဢွၼ်ႇလၢႆးၶႃႈဢေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃးၽူႈပၼ်ႁႅင်းယဵမ်ႈတူၺ်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။